တၢင်းလင်ၼႆႉ တီႈဝၢဝ်းဝၢဝ်း တၢင်းၼႃႈၼႆႉ တီႈၸႅင်ႈၸႅင်ႈဝႆႉ ၵေႃႈဝႃႈ F မၼ်းၼေႃႈ။ ဢၼ်ၼႆႉ သပိတ်ႉသျၢတ်ႉတိူဝ်ႇ 500 ISO 100 လႄႈ ဢၼ် F 1.8 1 F မၼ်း လဵၵ်ႉ တႅမ်ႇၵႃႈႁိုဝ်ၵေႃႈ ၼိုင်ႈၶႅၼ်း တၢင်းလင်မၼ်းတေႁၢႆၵႃႈၼၼ်ႉၵၼ်ၼႃႇ။ ၶႃႈ မႂ်ႇသုင် ၽူႈၶဝ်ႈမႃးလဵပ်ႈႁဵၼ်း ၵွင်ႈထၢႆႇၵႅမ်ႇမရႃႇႁဝ်း တင်းသဵင်ႈၶႃႈၼေႃႈ။ ၶႃႈႁဝ်း သုၵ်ႉဢွၼ်ႇၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးလၢတ်ႈၼႄ လွင်ႈဝႃႈ ထၢႆႇတၢင်းၼႃႈၸႅင်ႈၸႅင်ႈ လႄႈ ဢၼ်တၢင်းလင် ပေႃးဢမ်ႇႁၼ်ယၢင်ႇဢိတ်းၼၼ်ႉ ဢၼ်ဝၢဝ်းဝၢဝ်းဢၼ်ၼၼ်ႉ တေႁဵတ်းႁိုဝ်ၼႆၶႃႈၼေႃႈ။ ဝီႇတီႇဢူဝ်ႇၶႃႈၼေႃႈ ၶႃႈႁဝ်းတင်ႈၸႂ်ဝႃႈ တေႁဵတ်းဝႆႉပၼ် ႁဵတ်းလူင်းဝၼ်းပုတ်ႉ ၵူႈဝၼ်းပုတ်ႉၼႆၶႃႈၼေႃႈ။ ၵေႃႈဝၼ်းပုတ်ႉ ဢၼ်ပူၼ်ႉမႃးၼႆႉ မီးၶၢဝ်းယၢမ်းႁဵတ်းလႄႈ ၵေႃႈပၢၼ်ၼႆႉၵေႃႈ တေလႆႈဝႃႈ တေယွၼ်းၶႂၢင်ႉဝႆႉပၢတ်ႈၼိုင်ႈၼႆၶႃႈၼေႃႈ။ ၵေႃႈတီႈလိူဝ်ၵေႃႈ တေၶတ်းၸႂ်ႁႂ်ႈႁဵတ်း လူင်းမႃးၸွမ်းၵူႈပၢတ်ႈၼႆၶႃႈၼေႃႈ ဝၼ်းပုတ်ႉၼႆၶႃႈၼေႃႈ။ ၵေႃႈပၼ်ႁႅင်း ၵူတ်းလၢႆႉ ၵူတ်းသျႄးဝႆႉလႆႈၶႃႈၼေႃႈ တီႈၽဵတ်ႉၶႃႈၼေႃႈ။ လႄႈၵေႃႈ ဢၼ်တေလူင်းမႃးတၢင်းတႄႇသႃႇတႄႉၵေႃႈ တေပဵၼ်ၼႂ်း ယူႇထုပ်ႉ ၶႃႈၼေႃႈ။ ယူႇထုပ်ႉ သုၵ်ႉဢွၼ်ႇၼႆႉ ၶဝ်ႈၵႂႃႇၵူတ်းလၢႆႉ ၵူတ်းသပ်ႉသၶရၢႆႉဝႆႉလႆႈၶႃႈၼေႃႈ။ ဢေႃႈၶႃႈ တႃႇတေဢၼ်ႁဵတ်းထၢႆႇတၢင်းၼႃႈၸႅင်ႈၸႅင်ႈလႄႈ တၢင်းလင်ဝၢဝ်းဝၢဝ်းၼၼ်ႉ တေႁဵတ်းႁိုဝ်ၼႆၶႃႈၼေႃႈ။ ၵမ်းတၢင်းၵေႃႈ ၽုၺ်ႇမႃးၶႃႈၼေႃႈ ၽုၺ်ႇမႃး ၶဝ်ႈၵႂႃႇတီႈမူတ်ႉ AV တူဝ်ၼႆႉၶႃႈၼႃႇ။ မူတ်ႉတူဝ်ၼႆႉ AV ၶဝ်ႈၵႂႃႇတီႈ AV ၼႆႉ ပေႃးဢမ်ႇၸႂ်ႈၵေႃႈ ဢႅမ်ႇၵေႃႈလႆႈ ပိူင်လူင်မၼ်းလႆႈၶႃႈၼေႃႈ။ မိူဝ်ႈၼႆႉ ႁဝ်းတေၾူဝ်းၵတ်ႉၵႂႃႇတီႈ ႁဝ်းတေယိူင်းၸူးၵႂႃႇတီႈ ဢၼ်ထၢႆႇတၢင်းၼႃႈ ၸႅင်ႈၸႅင်ႈလႄႈ တၢင်းလင်ဝၢဝ်းဝၢဝ်းၼၼ်ႉၵူၺ်း။ ပိူင်လူင်မၼ်းၶႃႈၼေႃႈ တေပဵၼ်တူဝ်ၼႆႉၶႃႈၼႃႇ F တူဝ်ၼႆႉ ၼိုင်ႈမၼ်းလူင်း ၼိုင်ႈမၼ်းမီး A ၵႃႈႁိုဝ် ၼိုင်ႈမၼ်းတေ တၢင်းၼႃႈတေၸႅင်ႈလႄႈ တၢင်းလင်ဝၢဝ်းၵႃႈၼၼ်ႉၶႃႈၼႃႇ။ လႄႈ မိူဝ်ႈလဵဝ်ၼႆႉ လဵၼ်းဢၼ်တူဝ်ၼႆႉၶႃႈၼႃႇ တေလႆႈ 1.8 1.8 ၼႆႉ ပွင်ႇဝႃႈ A တီႈသုတ်းယဝ်ႉၶႃႈၼႃႇ။ ဢၼ်ၼႆႉ 1.8 ၼႆႉ ပဵၼ်ၶႃႈ F မၼ်းၼႃႇၼေႃႈ။ ၶႃႈ F မၼ်း A ၵႃႈႁိုဝ်ၵေႃႈ သႅင်ၾႆးၼၼ်ႉ တေပိုတ်ႇၵႂၢင်ႈၵႃႈၼၼ်ႉ။ လဵၼ်းၼႆႉ တေပဵၼ်လဵၼ်းၾိၵ်ႉၼႆၶႃႈၼႃႇ 50 mm တေပဵၼ်လဵၼ်းတူဝ်ၼႆႉၶႃႈၼႃႇ။ လဵၼ်းတူဝ်ယၢဝ်းယၢဝ်းၼၼ်ႉ F မၼ်းလူင်းလႆႈ မၢင်တူဝ်ၵေႃႈ မၼ်းမီးလိမိတ်ႉဝႆႉၶႃႈၼႃႇ လူင်းဝႆႉထိုင် 3.5 ၵူၺ်း။ ၵေႃႈဢၼ်ၼႆႉ ၶႃႈလႆႈထိုင် 1.8 ၵမ်းလဵဝ်။ ၵေႃႈ သထိင်ႇၼၼ်ႉၵေႃႈ ယၢပ်ႇၵိုဝ်းၶႃႈၼေႃႈ။ လူင်းမႃးတီႈ AV ႁေ ပေႃး AV ၼႆႉ မၼ်းတေလႆႈၾူဝ်းၵတ်ႉတီႈဢၼ် F မၼ်းငႆႈၶႃႈၼေႃႈ။ လိူဝ်ၼၼ်ႉၵေႃႈ သပိတ်ႉသျၢတ်ႉတိူဝ်ႇၼႆႉ မၼ်းတေႁဵတ်းပၼ်ႁင်းၵူၺ်း။ ယဝ်ႉၵေႃႈ ISO ၼႆႉၵေႃႈ လႆႈ ပေႃးပဵၼ်ၵၢင်ဝၼ်းတႄႉၵေႃႈ သႂ်ႇဝႆႉမွၵ်ႈ 100 ၼႆၵေႃႈ တိုၵ်ႉၸပ်းဢဝ်ၶႃႈၼေႃႈ။ ၼႆႉ တီႈၼႆႈ မိူဝ်ႈလဵဝ်ၶႃႈၼႃႇ ပေႃးၶႃႈဢဝ် F မၼ်းၶိုၼ်ႈၼႆၵေႃႈ တူဝ်သပိတ်ႉသျၢတ်ႉတိူဝ်ႇ ၼိုင်ႈၶႅၼ်းထိူင်းၵႂႃႇ ၼိုင်ႈ F မၼ်းသုင်ၵႃႈႁိုဝ်ၼႆ F 9 F မၼ်း 10 ၸိူင်ႉၼႆ ၶႅပ်းႁၢင်ႈၼႆႉ တေၸႅင်ႈၵႂႃႇတင်းၽၢပ်ႈသဵင်ႈမူတ်းဢႃႈ။ ပေႃးဝႃႈ F မၼ်း A မိူၼ်ၸိူင်ႉႁဝ်းလူင်းမႃးၵႃႈၼႆႉ ၶႅပ်းႁၢင်ႈမၼ်းတေၸႅင်ႈ တီႈဢၼ်ႁဝ်းၾူဝ်းၵတ်ႉလႆႈၵႃႈၼၼ်ႉၵူၺ်းၼႆၵႃႈ။ ဢူဝ်ႇၶေႇ ႁဝ်းထၢႆႇတူၺ်းၶႃႈၼေႃႈ။ ၼႆႉ ၼၢင်းပႅပ်ႇႁဝ်း သုတ်းမႃးၼႆႉ သုတ်းမႃးၼႆႉ ႁဝ်းတေဢဝ်ၵႂၢႆး ဢဝ်သုတ်းမႃးၵၼ်။ လဵၼ်းၼႆႉ တီႈမၼ်းတေၾိၵ်ႉလႆႈၵႃႈၼႆႉၵေႃႈ ၵႃႈၼႆႉၵမ်းလဵဝ်ၼႆၶႃႈၼေႃႈ။ ပေႃးတေႁႂ်ႈလီတႄႉၼႆႉ ပေႃးတေႁႂ်ႈလီတႄႉ ယႃႇပေတူၺ်းလၢႆႉဝိဝ်းၼႆႉၶႃႈၼႃႇ၊ ႁႂ်ႈတူၺ်းတီႈၼႆႈ။ ပေႃးတူၺ်းတီႈၼႆႈ ထၢႆႇၼႆႉ မၼ်းတေထိုင်ဢိတ်း ၵမ်းၼၼ်ႉ ႁဝ်းတေႁဵတ်းၼႆ ႁဝ်းတေသွင်ႇၼႆတူၺ်းဢဝ်ၼႃႇၼေႃႈ။ ၵေႃႈ လႅဝ်ၼႆႉၵေႃႈ ၾူဝ်းၵတ်ႉတူၺ်း ၼႆႉ တီႈတၢင်းလင်ၼႆႉ တၢင်းလင်ၼႆႉ တီႈဝၢဝ်းဝၢဝ်း တၢင်းၼႃႈၼႆႉ တီႈၸႅင်ႈၸႅင်ႈဝႆႉ ၵေႃႈဝႃႈ F မၼ်းၼေႃႈ။ ဢၼ်ၼႆႉ သပိတ်ႉသျၢတ်ႉတိူဝ်ႇ 500 ISO 100 လႄႈ ဢၼ် F 1.8 1 F မၼ်း လဵၵ်ႉ တႅမ်ႇၵႃႈႁိုဝ်ၵေႃႈ ၼိုင်ႈၶႅၼ်း တၢင်းလင်မၼ်းတေႁၢႆၵႃႈၼၼ်ႉၵႃႈၼႃႇ။ ဢၼ်ၼႆႉ လႄႈၵေႃႈ ႁဝ်းလူဝ်ႇႁူႉထႅင်ႈဝႃႈ တၢင်းၵႆတၢင်းၸမ်မၼ်း မွၵ်ႈၵႃႈႁိုဝ်ၼႆႉ။ ဢၼ်ၼႆႉ လဵၼ်း 50 ၵေႃႈ ႁဝ်းလူဝ်ႇၶဝ်ႈတီႈတႄႉ လူဝ်ႇၶဝ်ႈႁႅင်းဢိတ်းၵႃႈၼၼ်ႉၼႃႇ။ တီႈဢဝ်မွၵ်ႈၵႃႈၼႆႉၼႆၵႃႈၼေႃႈ။ မၼ်းသုမ်းလႆႈၶႃႈၼႃႇ လဵၼ်းတူဝ်ၼႆႉ မၼ်းတေၾိၵ်ႉဝႆႉၵႃႈၼႆႉၵႃႈၼႃႇ။ ဢၼ်ၼႆႉ ႁဝ်းၽုၺ်ႇၼႆႉၵေႃႈ ၾူဝ်းၵတ်ႉလႄႈ ယုမ်ႉ ၼိုင်ႈ သွင် ၼႆႉ တေလႆႈၸိူင်ႉၼႆၵမ်းလဵဝ်ၶႃႈၼႃႇ။ တေပဵၼ်ၸိူင်ႉၼႆၶႃႈၼေႃႈ။ တီႈတႄႉယဝ်ႉၵေႃႈ မီးထႅင်ႈဢၼ်ၼိုင်ႈ တီႈၾူဝ်းၵတ်ႉမၼ်းၶႃႈၼႃႇ တီႈ AF တီႈ ဢေႃႇတူဝ်ႇၾူဝ်းၵတ်ႉ လႄႈ မႅၼ်ႇၼူဝ်ႇၾူဝ်းၵတ်ႉ။ ပေႃး ဢေႃႇတူဝ်ႇၾူဝ်းၵတ်ႉၼႆႉ ႁဝ်းၾူဝ်းၵတ်ႉလွႆးလွႆးၵေႃႈ မၼ်းတေၾူဝ်းၵတ်ႉပၼ်ႁဝ်းၸွမ်းၸိူင်ႉၼႆ။ ၼႆႉ ပေႃးဝႃႈႁဝ်းၶႂ်ႈ ပေႃးဝႃႈႁဝ်းၽီမိုဝ်းသုင်ယဝ်ႉၼႆ ႁဝ်းဢဝ် မႅၼ်ႇၼူဝ်ႇၾူဝ်းၵတ်ႉ တူဝ်ၼႆႉၶႃႈၼႃႇ။ ဢဝ်တဵၵ်းဝႆႉ ၵမ်းၼိုင်ႈလႄႈ ၵၼ်ၼုၵ်ႉၵၼ်ၸုၵ်းၼၼ်ႉၼႆႉ ထႅင်ႈၵမ်းၵူၺ်း ထႅင်ႈၵမ်းၵူၺ်း ၼင်ႇဝႃႈၶၢၼ်ႉၼႆႉ ၼႆႉ ပွင်ႇဝႃႈႁဝ်းလိမ်ႇႁႃတီႈၼႆႈၵေႃႈလႆႈၼေႃႈ။ ဢၼ်လိမ်ႇဢဝ်ၼႆႉ မၼ်းတေမိူၼ်ၸႂ်ဢိတ်းၼႃႇ။ လႄႈႁဝ်းၶႂ်ႈလႆႈဝၢဝ်းၵေႃႈ ၶိုဝ်းၵေႃႈ ႁဝ်းၶႂ်ႈတၢင်းလင်ၸႅင်ႈငၢမ်းၼႆႉ ၵေႃႈလႆႈတၢင်းၼႃႈၼႆႉ ႁဝ်းလူဝ်ႇလိမ်ႇဢဝ်လွႆးလွႆး ၸိူင်ႉၼႆၵေႃႈ ဢူဝ်ႇၶေႇၶႃႈၼေႃႈ။ ၼႆႉ ပေႃးႁဝ်းၸႂ်ႉမႅၼ်ႇၼူဝ်ႇၼႆႉ တေလိမ်ႇဢဝ်တီႈၼႆႈၵေႃႈ တေယူႇ ၼႆႉ ပေႃးဢမ်ႇၸႂ်ႈၵေႃႈ ၸႂ်ႉဢေႃႇတူဝ်ႇၾူဝ်းၵတ်ႉၵေႃႈ ငၢႆႈလီၶႃႈၼေႃႈ။ ၼိုင်ႈ သွင် သၢမ် ဢေႃႈၶႃႈ ၵေႃႈ ၵႃႈၼႆႉၶႃႈၼေႃႈ လၢႆးၸႂ်ႉ ထၢႆႇတၢင်းၼႃႈၸႅင်ႈၸႅင်ႈၼႆ တၢင်းလင်ဝၢဝ်းဝၢဝ်းၼၼ်ႉၵေႃႈ တေမီးၵႃႈၼႆႉၶႃႈၼေႃႈ။ ပေႃးၽႂ်မီးၶေႃႈထၢမ်ဢီႈသင်ၵေႃႈ ပၼ်ဝႆႉၶႃႈၼႂ်းၶွမ်းမႅၼ်ႉၶႃႈၼေႃႈ။ ၵေႃႈတေမႃးတွပ်ႇပၼ်ၼႂ်းၶွမ်းမႅၼ်ႉႁႂ်ႈလႆႈ ယဝ်ႉၵေႃႈတေဢဝ်မႃးသွၼ်ၼႄၼႆၶႃႈၼေႃႈ။ ဢၼ်ၼႆႉၵေႃႈတေ မိူဝ်ႈၼႆႉၵေႃႈလႆႈဝႃႈ ပႆႇလႆႈႁဵတ်းလီလီၶႃႈၼေႃႈ။ မီးၶၢဝ်းယၢမ်းလီလီၵေႃႈ တေလႆႈ တေမႃးႁဵတ်းပၼ်ထႅင်ႈ ၵူႈဝၼ်းပုတ်ႉၶႃႈၼေႃႈ။ တေဢဝ်လူင်းၼႂ်းၾဵတ်ႉ ၵူၺ်းၵႃႈ ဢၼ်ၼႂ်းယူႇထုပ်ႉတႄႉၵေႃႈ ပေႃးယဝ်ႉမိူဝ်ႈလႂ်ၵေႃႈ တေလူင်းမိူဝ်ႈၼၼ်ႉၵမ်းလဵဝ်ၶႃႈၼႃႈ။ ၸွႆႈၶဝ်ႈၵႂႃႇ သပ်ႉသၶရၢႆႉ ပၼ်ႁႅင်းၼႄႈ ပၼ်ၸိူင်ႉႁိုဝ်ၼႆ ၶဝ်ႈၵႂႃႇ သပ်ႉသၶရၢႆႉ ဝႆႉတီႈ ၶျွင်ႈယူႇထုပ်ႉၵေႃႈ တေပဵၼ်ႁႅင်းၸႂ်ၼႆယဝ်ႉၶႃႈ။ ၵေႃႈမိူဝ်ႈၼႆႉၵေႃႈ မီးၵႃႈၼႆႉၶႃႈၼေႃႈ။ ဢဝ် သဝၢတ်ႇလီၶႃႈ။